သၼ်ႇၶႃႈယဝ်ႉဝႃႈ ၸဵမ်ၵူႈႁိူၼ်းၵူႈယေး မဝ်ႇယၢၼ်တႃ။ ၼႆၵေႃႈ တူၺ်းလူၵူႈသိၼ်ၼၢႆးသိၼ်ၶဝ်ၸဝ်ႈဝႃႈ ၼႆၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ ၸင်ႇႁူႉၸၵ်းလွင်ႈ ၼိၵ်ႉၸ တုၵ်ႉၶ ဢၼတ်ႉတႃႇဝႃႈ သၢမ်ၶႃၼႂ်းၶမ်း ၸဝ်ႈပဵၼ်ၸဝ်ႈၵျၢင်ႉယူႇတႃႇသေႇ ၵွင်ၵူၺ်းဢွၼ်ပူၼ်ႉယၢၼ် တီႈၼႂ်းယုၵ်ႉၼႂ်းၼမ်ႉသွင်ပႃး ၶဝ်ၸဝ်ႈၼႆႉၵေႃႈ ဢၼ်ၽွမ်ႉၵၼ် ၵူႈႁိူၼ်းၵူႈယေး မဝ်ႇပၼ်ႁႂ်ႈမၼ်းလုတ်ႈလွႆးယၢၼ်ၼွင်ႉၼႃႇ။ သင်ဝႃႈ ထုင်းၸမ်ႇပုတ်ႉထၽႃႇသႃႇ ၼႆႉမၼ်းၼႃႇ ၵႅၼ်ႇမီးဝႆႉလၢႆဢၼ်ၼႃႇ တီႈၶႃႈဢဝ်ထိုင်မိူဝ်ႈၶၢဝ်းၶႃႈလိူၼ် 10 ၼႆႉၵေႃႈ ၽႂ်ယႃႇၶျေႃးယွၼ်ႇဢွၼ်ႇဝႃႈၼေႃႈ ယဵပ်ႇသူၼ်ပၢၼ်မိုဝ်းမိုၼ်းၸိုၼ်း သုၼ်ႇၵွၼ်ႇတီႈၽွမ်ႉၵၼ်ယိပ်း ၶိူဝ်းပုတ်ႉထၽႃႇသႃႇ သႃႇသၼႃႇ တူၼ်ႈမျၢတ်ႈဢႃႇၽရႃႇယႃႇ ပီႈႁႂ်ႈမၼ်းႁၢႆၼႆၼေႃႈ။ ၸင်ႇဝႃႈ ပေႃးထိုင်လိူၼ် 10 မႃးၵေႃႈ မီးၸဵမ်ပွႆးမႁႃႇတုၵ်ႉဝႃႈ ဢူဝ်း ၵူႈၵေႃႉၵူႈၵူၼ်းၶႃႈ ၵူႈၵေႃႉၵူႈၵူၼ်းၶႃႈ ဝႃႈၼေႃႈ ဢမ်ႇလႆႈယူႇလၢပ်ႈသဝ်းလၢႆၼေႃႈ ဢၼ်ၽိတ်းပၢင်းၵေႃႉၼေႃႈ ယႃႇႁၼ်သင်ႇၶႃႇတေႃႇၶမ်းၸဝ်ႈၽႅဝ်ႁိူၼ်း ၸင်ႇၵွႆႈၽွမ်ႉၵၼ် ၸႃႇၵပႃႇရမီႇဝႃႈ ၶဝ်ႈဝႃႈသွမ်းၵူႈၸိူဝ်ႉၵူႈသမ်ႇ ၼမ်ၼႅၼ်ႈၸီႇၸႅၼ်ႇဝႆႉၵူႈလွင်ႈဝႃႈ ယင်းဝၼ်းႁိူဝ်ႈငိူဝ်ႈသိူၼ်းပိူၼ်ႈ ဢွၼ်ၽွမ်ႉၵၼ်ထပ်းတၢၼ်း သၢင်ႈတၢင်းလူႇလပ်းဝၢႆးမွင်ၼႆၼႃႇ။ သင်ဝႃႈ ပေႃးဢၼ်လိူၼ် 10 ပူၼ်ႉၵႂႃႇ တႃႇလိူၼ် 11 ၼႃႇ ၸဝ်ႈသူၶဝ်ႈမႃးထွင်ႇယဝ်ႉ ဢၼ်ၼႆႉသေၵေႃႈ တူၺ်းၶႃႈလူး ၸဝ်ႈပွႆးၵႃႈၼွၵ်ႈၵႃႈတူဝ် မၵ်းမိူဝ်ႈမိူင်း ၸင်ႇၵွႆႈၽွမ်ႉၵၼ်ႁဵတ်းပဵၼ်ၶဵင်ႇတၢင်ႇပုတ်ႈဝႃႈ လွမ်တႆးတဵၼ်း ၵူႈႁိူၼ်းၵူႈယေး ၵႅၼ်ႇသႂ်ပိူင် တူၺ်းလူး တူၺ်းလူး ပုတ်ႉထၽႃႇသႃႇ သႃႇသၼႃႇ ၽႂ်ၵေႃႈယင်းပၼ် ႁႂ်ႈမၼ်းဝွတ်ႈဝၢႆးႁၢႆလွင်ႈၼႃႇ။ သင်ဝႃႈ ပေႃးထိုင်ဝၼ်းၵၢတ်ႇမႃးၵေႃႈ ၸင်ႇၵွႆႈဢွၼ်ၵၼ် တိၼ်ပႆလွႆးလွႆးလႄႈ မိူဝ်ႈၵႂႃႇသိုဝ်ႉႁႃၶၢႆ ၶႃႈယဝ်ႉဝႃႈ ၶိူဝ်းလွင်ႈတၢင်းလူႇသႃႇယေႃး ၸင်ႇၵွႆႈၵႂႃႇသိုဝ်ႉၸဵမ်ၽယွင်းတႅင်ဝႃႈ ၸေႈၽိူၵ်ႇ ၸေႈလိူင် ၸေႈၶဵဝ် ၵူႈၸိူဝ်ႉၵူႈမဵဝ်းၵႅၼ်ႇဝႃႈ ဢၼ်ၼႆႉသေၵေႃႈ ၵိုတ်းယူႇလီလႆႈဢဝ်လေႃး မႃးၵေႃႈၼေႃႈ တၢင်ႇၶဵင်ႇတၢင်ႇသွမ်း ၸဝ်ႈႁဝ်းပၼ်ၼႆၼႃႇ။ သင်ဝႃႈ တႆးၸဵမ်ၽႆးသွမ်ႇသွမ်ႇ ၶဵဝ်ၶဵဝ်လႅင်လႅင်လိူင်လိူင် ပေႃးၸေးၶႃႈယဝ်ႉ ၵႅၼ်ႇလီမုင်ႈတူၺ်းႁၼ်ၼေႃႈ။ ဢၼ်ၼႆႉသေၵေႃႈ တူၺ်းၶႃႈလူး ၸဝ်ႈႁဝ်း ၵႅၼ်ႇလီယွင်ႈလီဢၢမ်း ၼႆႉၵေႃႈ ၽွမ်ႉၵၼ်ႁဵတ်းပဵၼ်ပွႆး ၸွတ်ႇဢွၵ်ႇဝႃႈဝႃႈ ၶႃႈမိူဝ်ႈလဵဝ်ၼႆႉသေၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ လိူၼ်ၼိုင်ႈပူၼ်ႉၵႂႃႇ တႃႇလိူၼ်ၼိုင်ႈ ၸိုင်သမ်ႉမႃးသိုပ်ႇသေလႄႈ ၵပ်းမႃးတၢမ်း ဢမ်ႇတႄႉၼေႃႈ ၸိူဝ်ႉၶိူဝ်းပုတ်ႉထၽႃႇသႃႇ သႃႇသၼႃႇႁဝ်း ပႄႉမီးၼမ်ဝၼ်းၼႆႉၼေႃႈ။ သင်ဝႃႈ ပႂ်ႉထွမ်ႇၵွၼ်ႇ ၺႃႇတိပီႈၼွင်ႉ တင်းသဵင်ႈလႅင်ၵႃႇ ပသၢတ်ႈတႃႇဢုပ်ႇ ၶႂ်ႈယင်းပၼ်မၼ်းၶမ်ယဝ်ႉ ႁႃၶၢဝ်းမိူင်း ႁူလၢတ်ႈထွႆၽႄၼႄတင်း ၸင်ႇဝႃႈ ပေႃးထိုင်လိူၼ်ၵထိင်ႇ လိူၼ် 12 မႃးၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ ၶုၼ်ဢိၵ်ႇၽူမ်ၵူပ်းၼၢင်း ဢၼ်ၼႆႉသေၵေႃႈ တူၺ်းလူပွႆးလူ သင်ႇၵၢၼ်းၸဝ်ႈႁဝ်းၶဝ်ၼႆၼႃႇ။ သင်ဝႃႈၼႆၵေႃႈ လဵၵ်ႉယႂ်ႇမႂ်ႇၵဝ်ႇထဝ်ႈၼုမ်ႇဝႃႈ ယုမ်ႇၵၢမ်ႇၶၢမ်ႇဢဝ် ပိတ်ႉၸီႇလေႃးၵီႇၸီႇၸႅၼ်ႇ ႁဵတ်းပဵၼ်တႃႇၼတႃႇတပႃး ၵူႈလွင်ႈ ဢမ်ႇပွႆႇပၼ်မၼ်းမဝ်ၶႂ်ႈဢဝ် ဢွၼ်ၽွမ်ႉၵၼ်ထပ်းတၢၼ်းယၢၼ် သင်ႇၶႃႇတေႃႇၶမ်းၸဝ်ႈလၢႆပႃး။ ၼႆတႄႉ ၸွမ်းၼင်ႇပုတ်ႉထၽႃႇသႃႇ သႃႇသၼႃႇႁဝ်းၶႃႈၼႆႉ ၵႂၢမ်းငၢႆႈငၢႆႈၼင်ႇၵဝ်ႇဝႃႈ ပေႃးဝႃႈထိုင်မိူဝ်ႈၶဝ်ၶိင်ႇလိူၼ်ၸဝ်ႈ တူၵ်းပွင်ႇၽႅဝ်မႃး ၶဝ်ႈဢၼ်လိူၼ် 12 ၼႆႉတႄႉ ၵူႈဢိူင်ႇဢိူင်ႇ ၵူႈမိူင်းမိူင်း ၵူႈတီႈတီႈ ယင်းၽွမ်ႉၵၼ်ၵျၢမ်ႇၶိုင်ဝူၼ်ႉၸဵၼ်ၸႃး ဢၼ်ၼႂ်းမိူင်းတႆးႁဝ်းသၢင်ႈသဝ်းၵေႃႈ ၸွင်ႇတေႁဵတ်းလွင်ႈပွႆးၸဝ်ႈၶူးမေႃႈၼႆၼႃႇ။ သင်ဝႃႈထွမ်ႇၵွၼ်ႇၺႃႇတိပိၵ်ႈၼွင်တၢင်းသဵင်ႈတၢင်းၵွၼ်ႇၼေႃႈ ပေႃးထိုင်လိူၼ်ၵထိင်ႇၼႆ ၵူႈတီႈတီႈၸင်ႇၽွမ်ႉၵၼ် ႁဵတ်းပဵၼ်ပွႆးဢွၼ်ႇယုၵ်ႉယေႃး ၸဝ်ႈၶူးမေႃႈၼႃႇ ဢေႃႈ ၸဝ်ႈလီမုင်ႈတူၺ်းၵွၼ်ႇၼေႃႈ ၵူႈတီႈၵူႈတၢင်းမႂ်ႇသႂ်။ သင်ဝႃႈတူၺ်းလူး ၵူႈမေႃႁေႃးလိၵ်ႈႁေႃးထမ်း တြႃးတေႃႇၽြႃးပဵၼ်ၸဝ်ႈ ၵႂၢမ်းငၢႆႈငၢႆႈၼင်ႇၵဝ်ႇ ၼင်ႇႁိုဝ်သဵင်ဢွၼ်ႇတေသမ်ႉထုၵ်ႇမႅၼ်ႈဝႃႈ ႁူပိၵ်ႈၼွင်တၢင်းသဵင်ယင်းပွႆႇသဵင်ႁွင်ႉလၢႆၵမ်း ထမ်းတြႃးၸဝ်ႈႁေႃးထၢၼ်ႈပေႃႈၸွတ်ႇသဵင်ၼၼ်ႉပၼ်ဢွၼ်ႇၼႆၼႃႇ။ သင်ဝႃႈၼႆ ပႆၵႃႈတီႈၶႃႈ ထွမ်ႇၵွၼ်ႇၼေႃႈ ယႃႇမၼ်းသၼ်ႇသိၼ်သွၼ်ၼေႃႈ ဢၼ်ၼႆႉၶႅၼ်းလႄႈ တေႃႇၸိုင်မၼ်းထၢၼ်ႈပေႃးပွင်ႇႁူတႆး။ ၸင်ႇၵွႆႈၽွမ်ႉၵၼ်ႁဵတ်းလူႇဝႃႈ ပွႆးၸဝ်ႈပဵၼ်ၸဝ်ႈ ဢမ်ႇၵႃးႁူမ်ႈပႃးပွႆႇ ပၼ်ထႅင်ႈႁူင်းၽႆး မိၼ်ၶိုၼ်ႈမိူဝ်းႁွတ်ႈၸွမ်ၽႃႉ မွၵ်ႇမၢႆသၢႆၼမ်ႉၼၢႆးၵေႃႈ ႁၢႆလူင်ပိုၼ်းၼႆၼႃႇ။ သင်ဝႃႈလႅင်ၵႃႈၽႃႈတွႆႇ ပွႆႇတမ်းဝႆႉၵၼ်ဢၢႆႈ ၵွၼ်ႇၵႃႈ ၵွပ်ႈပိူဝ်ႈသဵင်ၶဝ်ၵႅၼ်ႇၵွႆဢိုၼ်ႇၼေႃႈ ၵွပ်ႈပိူဝ်ႈဢမ်ႇလႆႈႁေႃးၽိုၼ်ၼေႃႈ ပဵၼ်ၸိူင်ႉႁိုဝ်ၵေႃႈ ႁဵတ်းၼွပ်ႈဢဝ်ၵူၺ်း။ သင်ၸိူင်ႉပိူင်ၵႂႃႇၽိတ်းၵႂႃႇ ၺႃႇတိပိၵ်ႈၼွင်တၢင်းသဵင်ႈ ၸဝ်ႈၶႅၼ်းတေႃႇၶႂၢင်ပွႆႇပၼ်ၶဝ်တူၺ်း မိူဝ်းၼႃႈမႃးတဵမ်မေႃႈ ၵေႃႈတေသမ်ႉၽိုၵ်းႁႂ်ႈမၼ်းမေႃၼႆၼႃႇ။ သင်ဝႃႈၵမ်းၼႆႉ တဵၼ်းသုၽသီႇတႃႇ မင်ႇၵလႃႇပၼ်ပိၵ်ႈၼွင်တၢင်းၵေႃႈ ၸိုင်ႁႂ်ႈပေႃးလႆႈလီၵူႈၵေႃႉၵူႈၵူၼ်း ၵေႃႈမူၼ်ႈလူၼ်ႉပျေႃႇၸႂ်သိူဝ်း ဢဝ်ၼႆႉၵႂႃႇၼႃႈလႄႈ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇဝႃႈ ၵႃႉၵေႃႈတၼ်းယၼ်ၵေႃႈၶိုၼ်ႈ ဝၵ်ႉၵေႃႈၺႃးႁႃၵေႃႈလႆႈဝႃႈ ၵူႈၵေႃႉၵူႈၵူၼ်း ၶႃႈတွင်းထွမ်ႇၵၼ်ၼႃႈ ယၢမ်းမိူဝ်ႈဢုပ်ႇသူဝ်ႇၶႆႈလွင်ႈပျႃး ဢဝ်ၵၼ်ၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈထုၵ်ႇ ၽုၵ်ႇသင်ၵေႃႈဢွၵ်ႇ မီးမွၵ်ႇယဝ်ႉ ၸိုင်မီးမၢၵ်ႇတၢၵ်ႇတိူၼ်း ၵဵင်ႇၵႃႈ ၽွင်းတႃႇလဵဝ်ၼႆႉ ၵူၼ်းၵျေႃႇမေႃၽလင်ၶဝ်သူးတွင်းပၼ်ၼႆၼေႃႈ။ ၼႅတ်ႈၵႃႉၼႅတ်ႈၶၢႆ ၽႂ်တၢႆပေႃႈဢမ်ႇတၼ်းႁူႉ၊ ၼႅတ်ႈၵႂႃႇၼႅတ်ႈမႃး ၽြႃးပေႃႈဢမ်ႇတၼ်းဝႆႈ၊ ၼႅတ်ႈႁဵတ်းၼႅတ်ႈသၢင်ႈ တလၢင်ႇဢမ်ႇတၼ်းပတ်ႉ၊ ၼႅတ်ႈၶိုၼ်ႈၼႅတ်ႈလူင်း ႁူဝ်ပေႃးပူင်ပူင်ယုင်ႈ၊ ၼႅတ်ႈၵႂႃႇၼႅတ်ႈၽၢႆႇ တၢၼ်ႇပိူၼ်ႈပၢႆႈမီသိူဝ် ၼႅတ်ႈလုၵ်ႉၼႅတ်ႈယၢင်ႈ ၽူင်ၽၢင်ယဵပ်ႇႁၢင်မႅဝ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼၢင်းပၢတ်ႇၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ယွၼ်းၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈထွမ်ႇ ႁႂ်ႈလႆႈယိၼ်း ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း ႁႂ်ႈလႆႈၸူဝ်းၵၼ် သိုပ်ႇသၢၼ်တိုဝ်းၵမ်ၽိုၼ်ၽေ ၵဵဝ်ႇလူၺ်ႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵႃႇ ၸႅၵ်ႇမႅင်ႇၽေ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸရေးပၢၼ်ၵဝ်ႇၶႃႈဢေႃႈ 062 649 9249။ မီးၵူၼ်းၵေႃႉၼိုင်ႈ ဢေႃႈ လုမ်းလႃးတူၺ်းထိုင် မွၵ်ႇဢွၼ်ႇ တႃႇတေႁၢင်ႈလီၵီႈ လူလမ်ပႂ်ႉတူၺ်းမႃး မိူဝ်ႈမွၵ်ႇဢၼ်ႁၢင်ႈလီၵီႈ လီသိူဝ်းမူၼ်ႈၼႃႇ ဢမ်ႇၶႂ်ႈႁႂ်ႈမၼ်းႁူင်ႈတူၵ်းလူႉၸႂ်တႃႇ။ လူင်မွၵ်ႇဢွၼ်ႇၶီႇမႃႇ ၶီႇၸႂ်ၵူဝ်လႆႈၺႃး တႃႇပိူၼ်ႈတေမႃးလွမ်တူၺ်းၺႃးဢဝ်ၵႂႃႇ။ ၵဝ်သွမ်းမႃး ပိူၼ်ႈပေႃးလႆႈဢဝ်ၵႂႃႇ။ မႂ်ႇသုင်ၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ တီႈငဝ်းၶဝ်ႈၼႃႈလီၵွင်မွင်ယၢမ်းမဵတ်ႉ မႃးႁူပ်ႉထူပ်းထိုၵ်ႇၺႃးၵၼ် ၼႂ်းဝၼ်းမိူဝ်ႈၼႆႉ လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၵေႃႈ လႆႈလွမ်မုၼ်ထုၼ်ၸႂ်ပၼ်။ ဢမတ တၢင်းတႅမ်ႈတၢင်းႁွင်ႇ ၶိူဝ်းတႆးၸၢႆးၽႃလင်ႁဝ်းၶႃႈ ဝဵင်းပၢင်လူင်ၼေႃႈ ပိူၼ်ႈလႆႈဝွၵ်ႈဝၢၵ်ႈ လွမ်မုၼ်ထုၼ်ၸႂ်ပၼ် ပဵၼ်ၵပျႃးၵႂၢမ်းတႆးႁဝ်းၶႃႈ ဝေႃးႁႃရ ဝွၵ်ႈဝၢၵ်ႈပၼ်ဝႃႈ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ၵဵဝ်ႇလူၺ်ႈၵၢၼ်သႃႇသၼႃႇတႃႇ လုၵ်ႈလၢၼ်ပီႈၼွင်ႉတႆး တေလႆႈမီးတၢင်းယဵၼ်ငႄႈ ႁူႉၸၵ်းၵႂၢမ်းပေႃႈၵႂၢမ်းမႄႈ တွပ်ႇတႅၼ်းၵုင်ႇၵုၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူးသေလႄႈ ဢထူးဢလူဝ်ႇ တၢင်းပဵၼ်ၵူၼ်းႁဝ်းၶႃႈ ၼင်ႇႁိုဝ်တေမီးၼမ်ႉတွၼ်းပၢၼ်ပဵၼ်ၵူၼ်း ဢမ်ႇႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈပဵၼ်ၵူၼ်းမိူၵ်ႈၵူၼ်းလိုင်းၵၼ်ၵေႃႈ သႃႇသၼႃႇလႄႈ ၽိင်ႈထုင်းတၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ၸိူဝ်ႉၸၢတ်ႈၸိူဝ်ႉၶိူဝ်းလႂ် ၽႃႇသႃႇလႂ် မီးၸိူဝ်ႉၶိူဝ်း ဢမ်ႇမီးသႃႇသၼႃႇ မီးသႃႇသၼႃႇ ဢမ်ႇမီးတၢင်းယဵၼ်ငႄႈ ၼႂ်းၵႄႈၵၢင်ၵမ်ႇၽႃႇ ႁဵတ်းႁႂ်ႈၸိူဝ်ႉၶိူဝ်းဝွတ်ႈဝၢႆးႁၢႆလႆႈ ပေႃးၸိူင်ႉၼင်ႇၼၼ်ၵေႃႈ ဢၼ်ၼႆႉၵေႃႈ ပဵၼ်ၼမ်ႉၵႂၢမ်းၶွင် ၸၢႆးၽႃလင် ဝွၵ်ႈဝၢၵ်ႈပၼ် လိူၼ်တၢင်း 12 ႁူၺ်ႈလိူၼ်ၸဵင် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးမီးႁၢင်ႈ လိူၼ်ၵမ် လိူၼ် 3 လိူၼ် 4 တေႃႇပေႃးထိုင်လိူၼ် 12 ၼၼ်ႉၼႃႇ 1 ပီ 365 ဝၼ်း လိူၼ်တၢင်း 12 ႁူၺ်ႈ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ မီးၵူႈလိူၼ်လိူၼ် ပီႈၼွင်ႉႁဝ်းၶႃႈ လႆႈယိၼ်းၼမ်ႉၵႂၢမ်း ၸၢႆးၽႃလင်ယဝ်ႉၵေႃႈ ပဵၼ်ဢၼ်မူၼ်ႈသိူဝ်းယူႇတႃႇသေႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လႆႈယိၼ်းသဵင်ၵွင်မွင်း သဵင်ၵႂၢမ်းဢဵၼ်ႁႄ ၼႂ်းဝၢၼ်ႈၼင်ႇၼႆ တၢင်းမိူင်းတႆးႁဝ်းၶႃႈ ပီလႂ် ပေႃးဢမ်ႇမီးတၢင်းသုၵ်ႉယုင်ႈ ဢလူဝ်ႇလူဝ်ႇလူဝ်ႇ ပိူၼ်ႈၵႂႃႇတူၵ်းသူးဝႃႈ ပိူၼ်ႈၶျႃႉသူးဝႃႈ ပေႃႈလဵင်ႉမႄႈလဵင်ႉ ႁဵတ်းတေႃႇၵေႃႇမၢၼ် လႆႈႁၵ်းလႆႈႁူဝ် လႆႈလမ်းလႆႈတူၼ်ႈ လႆႈလုၵ်ႈလႆႈႁူၺ်ႇ ပိူၼ်ႈၵေႃႈဝူၺ်ႇမဵတ်ႉတႃႇပၼ် ၸႃႇၵႃႉပၼ် ၸဝ်ႈၵွင်ၸဝ်ႈမွင်း ၸဝ်ႈၸၢတ်ႈၸဝ်ႈသႅင် ၸဝ်ႈတီႈမီးတၢင်းႁၵ်ႉတၢင်းပႅင်း မေႃၵႂၢမ်းၼႆႉ ၸႃႉၸိူဝ်းၼႆႉ တီႈပိူၼ်ႈမိူဝ်းတူၵ်းသူးတေႃႇ တီႈႁိူၼ်း ပူႇၵႄႇပူႇၵၢင်ႉ ဢုၵ်ႉၵထ ၶိင်းသထေး ၼၢႆးသထေး တင်းၽူဝ်တင်းမေး ပိူၼ်ႈၵေႃႈတေၶျႃႉသူးပၼ် ၵေႃႉတီႈလႆႈမႃးတူၵ်းသူး တီႈႁိူၼ်းတီႈယေးၼႆႉ ဢမ်ႇၼၼ် တေၵႂႃႇယွၼ်းသၢဝ်ၼႆႉ တေၵႂႃႇပွႆးပၢင်ၶႅၵ်ႇၼႆႉ ၵႂၢမ်းဢဵၼ်ႁႄ ၸႃႉၸိူဝ်းၼႆႉၵေႃႈ ပဵၼ်ၽီၸေး ပၢႆးမွၼ်းၶိူဝ်းတႆးႁဝ်း မိူၼ်ၼင်ႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းပုၵ်ႈတီႈၼိုင်ႈ လွမ်မုၼ်တူၼ်ၸႂ်ပၼ်ၵေႃႈ ပေႃႈထဝ်ႈသၢႆမၢဝ်းႁဝ်းၶႃႈ မီးၵူၼ်းၵေႃႉၼိုင်ႈ ပီႈၼွင်ႉႁဝ်းၶႃႈ ၽုၵ်ႇသွမ်းႁူဝ်ၵေႃႈ တေလႆႈႁူဝ်၊ ၽုၵ်ႇသွမ်းႁၢၵ်ႈ တေလႆႈႁၢၵ်ႈ၊ ၽုၵ်ႇသွမ်း ဢႃႇယုဢသၢၵ်ႈႁဝ်းၵေႃႈ တေလႆႈဢႃႇယုဢသၢၵ်ႈ ယိုၼ်းယၢဝ်းၵႂႃႇ ဝၼ်းတႃႇမိူဝ်းၼႃႈ။ ၽုၵ်ႇဢဝ်လမ်းဢဝ်တူၼ်ႈ ႁဝ်းၵေႃႈ တေလႆႈလမ်းလႆႈတူၼ်ႈ၊ ၽုၵ်ႇဢဝ်ၵိင်ႇဢဝ်ၵၢၼ်ႈ ႁဝ်းတေလႆႈဢဝ်ၵိင်ႇဢဝ်ၵၢၼ်ႈ၊ ၽုၵ်ႇဢဝ်လုၵ်ႈဢဝ်ႁူၺ်ႇ ၽုၵ်ႇဢဝ်ယွတ်ႈဢဝ်ဝႂ် ၵႄႈၵၢင်ၸႂ်ပၢၼ်ပဵၼ်ၵူၼ်းၵေႃႈ တၵ်းတေလႆႈၼင်ႇၼၼ်ၼႃႇ။ မိူၼ်ၼင်ႇႁဝ်းပွႆႇလုၵ်ႈလၢင်းလုၵ်ႈလၢၼ်ႁဝ်း ပွႆႇပဵၼ်ၵူၼ်းမိူၵ်ႈၵူၼ်းလိူင်ႇ မၼ်းၵေႃႈတေပဵၼ်ၵူၼ်းမိူၵ်ႈလိူင်ႇၼၼ်ႉၼႃႇၼေႃႈ။ ပေႃးႁဝ်းမီးၽိင်ႈထုင်းတၢင်းႁၢင်ႈလီ ၵႂၢမ်းပေႃႈၵႂၢမ်းမႄႈ တၢင်းယဵၼ်ငႄႈပေႃႈမႄႈ ဢမ်ႇပဵၼ်တီႈတႅၵ်ႇတီႈတူၺ်း ပၼ်တၢင်းတီႈလီတေႃႇလုၵ်ႈလၢင်းလုၵ်ႈလၢၼ်ၼႃႇၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႆႉၼမ်ႉၵႂၢမ်းၶွင်ၸၢႆးသၢႆမၢဝ်း ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉၼွင်ႉလႄႈ ပီႈၵေႃႈယဝ်ႉ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်းယူႇလႄႈ မၢၵ်ႇႁူဝ်ၸႂ်ၵေႃႈ ပိူဝ်ႈတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး လႆႈၸႃႇၵ ၸႅၵ်ႇမႅင်ႇၽႄ ပၼ်လုၵ်ႈလၢင်းလုၵ်ႈလၢၼ် ၸွပ်ႇတိတ်းတၢမ်းယူႇတၢင်းလႅင်းယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PAN KAO ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်းသေလႄႈ မၢၵ်ႇႁူဝ်ၸႂ်ပီႈၼွင်ႉတႆးၵူႈႁူၺ်ႇႁူၺ်ႇ ႁႂ်ႈတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးၵေႃႈ ၸႃႇၵ ၸႅၵ်ႇမႅင်ႇၽႄပၼ်သေလႄႈ ၽိတ်ႈမွၵ်ႇလၢတ်ႈပၼ်ပီႈၼွင်ႉတႆး ႁႂ်ႈလႆႈထွမ်ႇ ႁႂ်ႈလႆႈယိၼ်း ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း ႁႂ်ႈလႆႈၸူဝ်းၵၼ် သိုပ်ႇသၢၼ်ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်းတၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ပီႈၸေးဢယေးယႂ်ႇ ၶွင်ၶိူဝ်းတႆးႁဝ်း ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ သျႄးပၼ်ၼမ်ၼမ်သေလႄႈ တႃႇဝုၼ်ႇပုၼ်ႈၽွၼ်း တၢင်းၼႃႈၾဵတ်ႉပုၵ်ႉၶွင် တႆးထႆး 198 တႆးၵေႃႉတႆးသေ ပိူၼ်ႈတဵမ်ယဝ်ႉၼႆလႄႈ ႁႂ်ႈပီႈၼွင်ႉႁဝ်းၶႃႈ ၼဵၵ်းတီႈဝႃႈတိတ်းတၢမ်းၼၼ်ႉဢေႃႈၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်ႁဝ်းၶႃႈတေလႆႈၸွႆႈၵၼ်ပိုၼ်ၽႄႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇ ၸွမ်းၸဵမ်ဢၼ်တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ၵၢၼ်လီၵွင်မုၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း ၸၢတ်ႈၼႆႉ တီႈႁဝ်းၶႃႈလႆႈႁဵတ်းႁၢင်ႈသၢင်ႈပွင် လႆႈၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ ဝၼ်းသိၼ်ဝၼ်းၽြႃး မိူဝ်ႈဝႃး ၵျူဝ်းၸႃး ၵႂႃႇၼွၼ်းၵၢၼ်ၼွၼ်းၵျွင်း လႆႈသၢင်ႈတႃႇၼ လႆႈလူလွမ်လုမ်းလႃး ထပ်ႉထႅင်ႈသီႇလ လႆႈၶဝ်ႈၽႃႇဝၼႃႇၵမ်ႇမထၢၼ်းၵၼ်ၵေႃႈ ဢၼုမေႃးတၼႃႇသႃႇထု ၸွမ်းမဝ်ႇၵႃႇ ဢၼုမေႃးတၼႃႇသႃႇထု ၸွမ်းၸိူဝ်းၸႃး ပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈၵႂႃႇၸႃႇၵႃႇ ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ တေႃႇပူႇသိၼ်ၼၢႆးသိၼ် တေႃႇသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ လႆႈၵၢပ်ႈသွမ်းၶေႃႈယဝ်ႉ ဢၼုမေႃးတၼႃႇသႃႇထု ၸွမ်းၸိူဝ်းၸႃး လႆႈယိူၼ်ႉၼိူဝ်ႉယိူၼ်ႉပႃ ဝႄႈတၢင်းမိူၵ်ႈတၢင်းလိူင်ႇၵၼ်သေလႄႈ ၶတ်းၸႂ်ပိၵ်ႉဢိုတ်းပႅတ်ႈ သဵၼ်ႈတၢင်းတီႈပဵၼ်ဢၵုသူဝ်ႇဢပျတ်ႈ ဝိၼ်ႇဝၢႆႇ ပိုတ်ႇၽၵ်းတူၵၢၵ်ႇသေႃး လွင်ႈတၢင်းလီတၢင်းမျၢတ်ႈ ပၢၼ်ပဵၼ်ၵူၼ်း သႃႇထု ဢၼုမေႃးတၼႃႇၶႃႈ။ ယဝ်ႉပၢႆဢမ်ႇပေႃး မွင်ၸႂ်ၸွမ်း ၸႂ်လဵၵ်ႉၶေႃးၶူမ်ၸွမ်း ၸိူဝ်းၸႃးလႆႈႁူပ်ႉထူပ်းၽေး ၽေးၼမ်ႉၽေးၽူၼ် ၽေးၼမ်ႉလုမ်ႈၼမ်ႉၼွင်းၵၼ် ၵူႈတီႈၵူႈတၢင်း ပၼ်ႁႅင်းၸႂ်ၶႃႈ ပီႈၼွင်ႉႁဝ်းၶႃႈ ၸႂ်မၢၵ်ႇဢွၵ်းဢေႃ ပိင်ႇၺႃႇၺၢၼ်ႇ ၽူဝ်ယႃႇၼႄးမေး မေးယႃႇၼႄးၽူဝ် ပေႃႈမႄႈလုၵ်ႈ ယႃႇပေၼႄးလုၵ်ႈလၢင်း လုၵ်ႈလၢင်း ယႃႇပေၼႄးပေႃႈၼႄးမႄႈ ႁဝ်းမူၼ်ႉမႄး တေလီသေ တေမႃးၼႄးၵၼ်ၵႂႃႇၼႄးၵၼ်မႃး ပီႈၼွင်ႉႁဝ်းၶႃႈ ပေႃးၸိူင်ႉၼင်ႇၼၼ် ၸွႆႈထႅမ်တေႃႇၵၼ်ၶႃႈ ပီႈလႄႈၼွင်ႉ ၼွင်ႉလႄႈပီႈ ၸိူဝ်းၸႃးႁဝ်းမီးယႃႇတိၵႃႇ ယူႇတီႈသုင်ၼႆၵေႃႈ ယူႇတီႈသုင် တီႈၵုင်းတီႈၵွင်းၼႆၵေႃႈ မုင်ႈမွင်းႁၼ် ပီႈပီႈၼွင်ႉၼွင်ႉ ဢိတ်းၼိုင်ႈၼေႃႈ ႁႂ်ႈပီႈပီႈၼွင်ႉၼွင်ႉ လႆႈတေႃႉၶူဝ်းလဵင်းမႃးဝႆႉတီႈသုင်သေလႄႈ ဢမ်ႇၺႃးၼမ်ႉလုမ်ႈၼမ်ႉၼွင်းၵၼ် ၸွႆႈထႅမ်တေႃႇၵၼ်ၶႃႈ ပီႈၼွင်ႉႁဝ်းၶႃႈ။ ၸႂ်ႁဝ်းယႃႇပေၵႅပ်ႈ ၶႅၼ်းတေႃႈၸႂ်ႁဝ်းၵႂၢင်ႈ ၵႅပ်ႈတီႈၼႆႉ မၼ်းယူႇလႆႈ ၵူၺ်းၼႃႇ ၵူၼ်းၸႂ်ၵႅပ်ႈၼႆႉ ယူႇၸွမ်းၵၼ်ယၢပ်ႇ မၼ်းပဵၼ်ၼင်ႇၼႆၼေႃႈ ပီႈၼွင်ႉႁဝ်းၶႃႈ။ ပၼ်ဢဵၼ်ပၼ်ႁႅင်း ၵူႈတီႈၵူႈတၢင်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းၵျႃႇသပတေး ဝၼ်းၽတ်းတီႈ 26 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 10 လွင်ႈ 9 ၶမ်ႈ ဝၼ်းမိူဝ်ႈၼႆႉယဝ်ႉၶႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆး ၸိူဝ်းၸႃးတႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၼႂ်းဝၼ်းမိူဝ်ႈၼႆႉ ပုၵ်ႈၸေႃႇၵူဝ်းၵႂႆႇ ၽႆးၸပ်းတဵၼ်းတႆႈ လႆႈလီၼႃႇၶႃႈၼေႃႈ။ ၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ လိူၼ် 10 ပဵၼ်လိူၼ်ၵူပ်ႉဢေႃႈ ပေႃးလပ်းတေလႆႈလပ်းၵိၵ်ႈ တေၵႂႃႇလပ်းႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းပုတ်ႉထႁူး ဝၼ်းပုတ်ႉတီႈ 2 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 10 လွင်ႈ 15 ၶမ်ႈ လိူၼ်ၵူပ်ႉလပ်းၵိၵ်ႈ လပ်း 15 ၶမ်ႈ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃးတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈ ယႃႇပေလႆႈၵၢတ်ႇလႆႈၵျႃႉ ပုၵ်ႈၸေႃႇတႆႈပႅတ်ႈ ၸုမ်းၽႂ်ၸုမ်းမၼ်း ၵေႃႉၸုမ်းၸုမ်း တႃႇတီႈတေတႆႈဢဝ်ၶိုၼ်းၵေႃႈ ၵျႃႇသပတေး ဝၼ်းၽတ်းတီႈ 3 ၼႂ်းလိူၼ် 11 မႂ်ႇ ၶိုၼ်ႈ 1 ၶမ်ႈ ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸိူဝ်းၸႃးတွင်ႈထၢမ် ဝႃႇသၼႃႇထိုၵ်ႇၵုသူဝ်ႇ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၼပ်ႉယမ်ပုၵ်ႈၸေႃႇၵူဝ်းၵႂႆႇ ၶွင်တႄႉတႄႉမႃး တႆႈယူႇတႃႇသေႇ ၽိတ်ႈပၢင်းၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ တီႈလႆႈၶိုင်ပွင်ၵျုၵ်ႉမုၼ်း ပဝ်ႇၵႃႇထႃႇသၢင်ႈၸႂ်ပၼ်ယဝ်ႉ လႆႈၵႂႃႇၽိတ်ႈပၢင်းပုၵ်ႈၸေႃႇၵူဝ်းၵႂႆႇမႃး တေယွၼ်းသူးတွင်းထိုင် ၼင်ႇႁိုဝ်သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် တေလႆႈထွင်ႇပိုင်ႈပၼ်ၵၢမ်ႇၸႃႇတႃႇဝႃႇသၼႃႇ ၼင်ႇႁိုဝ်တေလႆႈႁူပ်ႉထူပ်းထိုင်ၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၼႃႈႁိူၼ်းတႃယေး တေလႆႈႁပ်ႉၶၢမ်ႇတုင်းသုင်းသွင်ႇဢဝ် ဢုၵ်ႉၸႃႇပိတ်ႉၸေး ငိုၼ်းၶမ်း တီႈမၼ်းၼမ်လိူင်ႇၵႂႃႇၼႃႈ ၵၢမ်ႇၸႃႇတႃႇဝႃႇသၼႃႇ တေပိုတ်ႇၽုၺ်ႇ ၶုၺ်ႇၵၢၵ်ႇသေႃးပၼ်ႁဝ်း ၽၵ်းတူပၼ်ႁဝ်း သဵၼ်ႈတၢင်းပၼ်ႁဝ်း ၼႂ်းမိူင်းၶူင်းၵၢင် ၵမ်ႇၽႃႇလေႃးၵ ၼင်ႇႁိုဝ်တေလီတေၵျႃႉ ၵၢမ်ႇၸႃႇတႃႇဝႃႇသၼႃႇ တေလႆႈႁူပ်ႉထူပ်းထိုင်ၺႃး ငိုၼ်းႁူဝ်ႁဵင် ႁူဝ်သွင် ႁူဝ်သႅၼ် ႁူဝ်လၢၼ်ႉ ၵႂႃႇဝၼ်းတႃႇမိူဝ်းၼႃႈ။ ၽႆးၸပ်းတဵၼ်းတႆႈ တၼင်းလႃႇ ဝၼ်းၸၼ် တီႈ 30 လိူၼ် 10 လွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃးဝႃႇသၼႃႇထိုၵ်ႇ လွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈ မွင်ၵေႃႉၵေႃႈ တႆႈလိူၼ်လဵဝ် ဢၵျူဝ်းၵေႃႈမႃးဝႃႈ မွင်ၵေႃႉၵေႃႈ 3 လိူၼ် 6 လိူၼ် မွင်ၵေႃႉၵေႃႈ ပဵၼ်ပီ ပဵၼ်ၼင်ႇၼႆၶႃႈ။ မွင်ၵေႃႉ ပေႃးပိူၼ်ႈႁူပ်ႉထူပ်းထိုင်ၺႃးယဝ်ႉတႄႉ ဢူဝ်ႈ ၵွပ်ႈပိူဝ်ႈတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် ဢွၼ်ႁူဝ်ထူဝ်းတၢင်းၼႆလႄႈ တေတႄႇလူင်းဢလၢင်းလွင်ႈလႂ်ၵေႃႈယဝ်ႉ ၼိုင်ႈလိူၼ်ၼႆႉ ပိူၼ်ႈဢမ်ႇၵၢတ်ႈႁဵတ်း ပိူၼ်ႈဢမ်ႇၵၢတ်ႈဢမ်ႇၵျႃႇလႃးလႃး ငဝ်ႈလိူၼ် ၵၢင်လိူၼ် ပၢႆလိူၼ် လိူၼ်မူၼ်း လိူၼ်လပ်း ပိူၼ်ႈဢမ်ႇၵၢတ်ႈဢမ်ႇၵျႃႇ ပိူၼ်ႈလႆႈၵႂႃႇၽိတ်ႈပၢင်းပုၵ်ႈၸေႃႇ ၶွင်တႄႉတႄႉမႃး ၵူဝ်းၵႂႆႇတႆႈယူႇတႃႇသေႇ။ ဢူဝ်ႈ မွင်ၵေႃႉၼႆႉ ဢမ်ႇလႆႈထိုၵ်ႇ ၵုသူဝ်ႇဢမ်ႇထိုၵ်ႇ ဝႃႇသၼႃႇဢမ်ႇထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈထွမ်ႇၵေႃႈယဝ်ႉ လႆႈယိၼ်းၵေႃႈယဝ်ႉ လႆႈတူၺ်းၵေႃႈယဝ်ႉ ဢဵၼ်ဢၢၼ်းတီႈတေၵႂႃႇပုၵ်ႈၸေႃႇမိူဝ်ႈလႂ်ၵေႃႈ ၵႂႃႇဢမ်ႇလႆႈ ဢမ်ႇမီးၽႂ်ၵႂႃႇသူင်ႇ ၵႂႃႇယဝ်ႉတဵၼ်းသဵင်ပႅတ်ႈ ၵႂႃႇယဝ်ႉ ၵႂႃႇၵႂၢင်တႃႈၵႂၢင်တၢင်း ၵႂႃႇယဝ်ႉၵေႃႈ ၵႂႃႇပႅတ်ႈလၢႆ သုမ်းၼႃႇလီႇ ၵွင်းမွင်းယၢမ်းပႅတ်ႈလၢႆ ၵေႃႈမီး ဢမ်ႇပႆႇလႆႈထိုၵ်ႇ မၼ်းပဵၼ်ၼင်ႇၼႆၶႃႈ။ ယႃႇပေၸႂ်လဵၵ်ႉၶေႃးၶူမ်ၶႃႈ ၵွပ်ႈပိူဝ်ႈမွင်ၵေႃႉ ၵၢမ်ႇၸႃႇတႃႇဝႃႇသၼႃႇ ဢလၢင်းၵုသူဝ်ႇၵဝ်ႇ ပၢၼ်ပဵၼ်ၵူၼ်း မၼ်းၽဵင်ႇပဵင်းၵၼ် ဢဝ်တူႉတႅၵ်ႇတႅင်ႇၼိူင်းၵၼ် ဢမ်ႇလႆႈ။ မွင်ၵေႃႉ ၵွပ်ႈပိူဝ်ႈဝႃႈ မိူဝ်ႈပူၼ်ႉမႃး လႆႈပဵၼ်သိုၵ်းပဵၼ်သိူဝ်မႃးၼႆႉ လႆႈၵႂႃႇၵိၼ်ၸၢင်ႈ ႁႅမ်ငႅၼ်းသတ်းတိရိတ်ႉသၢၼ်ႇ ပဵၼ်ၵူၼ်းၼႆႉ ၸႃႉၸိူဝ်းၼႆႉ ၽိူဝ်ႇၽိူဝ်ႇ ၵၢမ်ႇၸတႃႇဝႃႇသၼႃႇႁဝ်း တေလႆႈၼပ်ႉယမ်ၵူဝ်းၵႂၢႆး ၶႅၼ်းတေႃႈ ႁႂ်ႈႁဝ်းၶႃႈ မၵ်းမၼ်ႈမၼ်ႈၵိုမ်း ဢဝ်တၢင်းသတ်ႉထႃႇ ဢွၼ်ႁူဝ်ထူဝ်းတၢင်းသေလႄႈ ၸွင်ႇၵွႆႈၵႂႃႇပုၵ်ႉၸေႃႇမႃးတႆႈ။ ပေႃးႁဝ်းမီးတၢင်းသတ်ႉထႃႇ ၶႂ်ႈၸၢမ်းလဵၼ်ႈၵူၺ်း ဢၼ်ၼႆႉ ဢမ်ႇၸႂ်ႈၶွင်ၸၢမ်းလဵၼ်ႈၼေႃႈ၊ ၶွင်ၼပ်ႉယမ်ၵူဝ်းၵႂၢႆး ၶွင်မီးၵႃႇထႃႇ ၶွင်မီးဢၸရိယ ၶိုင်ပွင်ပၼ်တႃႇ ၵေႃႉတီႈမီးတၢင်းသတ်ႉထႃႇ ၼင်ႇႁိုဝ်ႁဝ်းၶႃႈ ၵႂႃႇပုၵ်ႉၸေႃႇၽိတ်ႈပၢင်းမႃးတႆႈ တီႈႁိူၼ်းတီႈယေးယဝ်ႉ ၵႃႇယတေမူတ်းသႂ် ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇသႅင် ၽႆးတေၼၢင်းၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း တီႈလႆႈတႅမ်ႈသႂ်ႇ တီႈလႅမ်တဵၼ်း တူဝ်ႁဝ်းၼႄႇ ၽူဝ်ႁဝ်းၼႄႇ မေးႁဝ်းၼႄႇ လုၵ်ႈလၢင်းႁဝ်းၼႄႇ ၸႃႉၸိူဝ်းၼႆႉ လုၵ်ႈလဵၵ်ႉလုၵ်ႈလႅင် တိုၵ်ႉပဵၼ်မႄႈမၢၼ်းယူႇၼႄႇ ၸႃႉၸိူဝ်းၼႆႉ သၢႆမႁႃႇမဵတ်ႉတႃႇ ယႂ်ႇလူင် တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၵူဝ်းၵႂၢႆးတႆႈလႆႈ မႄႈမၢၼ်းပိူၼ်ႈၵေႃႈ တေၵိူတ်ႇဢွၵ်ႇလုၵ်ႈမႃးငၢႆႈ၊ လုၵ်ႈၵေႃႈ တေဢမ်ႇၸပ်းယေႃးၵႃႇၸွမ်းမႃး၊ ယေႃးၵႃႇၵေႃႈ တေဢမ်ႇၸပ်းလုၵ်ႈဢွၵ်ႇမႃးထႅင်ႈ၊ ၵေႃႉတီႈပဵၼ်မေးၵေႃႈ တေဢမ်ႇလႆႈယၢပ်ႇၸႂ် ၵွပ်ႈပိူဝ်ႈလုၵ်ႈပိူဝ်ႈလၢၼ်မိူဝ်းၼႃႈ၊ တၢင်းႁႃၵိၼ်ႁႃယမ်ႉၵေႃႈ ၸေႉၸုင်ႇၼၼ်ႉလူး၊ မၼ်းပဵၼ်ၼင်ႇၼႆၶႃႈ။ ၸဵမ်မိူဝ်ႈတိုၵ်ႉပဵၼ်မႄႈမၢၼ်းၵေႃႈ တႆႈလႆႈ၊ လုၵ်ႈတိုၵ်ႉလဵၵ်ႉတိုၵ်ႉလႅင်ယူႇၵေႃႈ တႆႈလႆႈ၊ ယူႇၼိူဝ်ၵၢၼ်ႇၼိူဝ်ၵျွင်း ၼႂ်းလူၵ်ႈလေႃးၵုတ်ႉတရၵေႃႈ တႆႈလႆႈ။ မၼ်းပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တႃႇတေတႆႈတႆႈၸူၵ်ႈလၢပ်ႈၼႆႉ တႆႈတၼင်းလႃႇ ဝၼ်းၸၼ် တီႈ 30 ၶႃႈၼႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မိူဝ်ႈၼႆႉ ၸိူဝ်းၸႃႉလႆႈတႆႈၵေႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူဝ်ႈၼႆႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉတႄႉ တၢင်းတိမ်းလီမၼ်း တူၵ်းယူႇၼႂ်းပႃႇထိူၼ်ႇ၊ ဢမ်ႇလီတႄႇၸႃႉၶဝ်ႈပႃႇထိူၼ်ႇ ၸပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ပီႈၸေး ဢမ်ႇလီၵႂႃႇၼႂ်းၽၢႆႇတၢင်းၸၢၼ်းတၢင်းတႂ်ႈ။ မိူဝ်ႈၼႆႉ မၼ်းမူၺ်ႉလွင်ႈ ၽူႈမီးပိင်ႇၺႃႇၺၢၼ်ႇ ၽူႈၶႅၼ်ႇၽူႈလိူင်ႇလႅၼ်ႇ လွင်ႈပိင်ႇၺႃႇၺၢၼ်ႇ။ မိူဝ်ႈၼႆႉ ဢမ်ႇလီတႄႇၸႃႉ ဢဝ်လုၵ်ႈလၢင်း ဢၢပ်ႈႁဵၼ်းလိၵ်ႈႁဵၼ်းလၢႆး၊ ဢမ်ႇလီတႄႇၸႃႉ ႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိူင်း လွင်ႈၵျွၵ်းလွင်ႈၵႃႈ။ ပၢၼ်ၵူၼ်းႁဝ်းၶႃႈ ဢမ်ႇလီတႄႇၸႃႉ ၽုၺ်ႇပၢင်လိၵ်ႈပၢင်တြႃးပႃး။ ၼႂ်းဝၼ်းမိူဝ်ႈၼႆႉ မၼ်းမူၺ်ႉ မၼ်းတေႁဵတ်းႁႂ်ႈလုၵ်ႈႁဵၼ်းႁဝ်းၼႆႉ ပဵၼ်သြႃႇၼႆႉ ပိင်ႇၺႃႇထိုင် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ဢူဝ်ႈ မိူဝ်ႈၼႆႉ ပဵၼ်ဝၼ်းၽီၵိၼ်မူပႃး ဢမ်ႇလီတႄႇၸႃႉ သိုဝ်ႉမူမႃးလဵင်ႉ။ မိူဝ်ႈၼႆႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ လီငိူင်ႉဝႄႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈႁူပ်ႉထူပ်း မိူဝ်ႈၼႆႉတႄႉ ပဵၼ်ပုၼ်ႈၽွၼ်းလီၼႃႇၶႃႈဢေႃႈ။ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈၼၼ်ႉ ၶိတ်ႇတူၵ်းသႂ်ႇၼင်ႇပၢတ်ႈၸဵတ်းၶႃႈ ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း။ ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇ လုၵ်ႈလၢင်းႁဝ်း မီးလွင်ႈၶေႉလွင်ႈၶဵင်ႇ တေၵႂႃႇတွပ်ႇၵႂႃႇသွပ်ႇၶဝ်ႈ ဢၵျူဝ်းယႃႉ တီႈၼၼ်ႈတီႈၼႆႈ ၶႂ်ႈပဵၼ်သိုၵ်း ၶႂ်ႈပဵၼ်ပလိၵ်ႈယေး ၶႂ်ႈပဵၼ်ဢၵျူဝ်းယႃႉ ၼင်ႇႁိုဝ်တေလီတေၵျႃႉ လုၵ်ႈလၢင်းတေတွပ်ႇၶဝ်ႈသွပ်ႇၶဝ်ႈ တီႈႁူင်းႁဵၼ်းႁူင်းလိၵ်ႈ တီႈၼၼ်ႈတီႈၼႆႈ။ ႁဝ်းပဵၼ်ပေႃႈပဵၼ်မႄႈ မီးလွင်ႈၶေႉလွင်ႈၶဵင်ႇ လွင်ႈၵႃႉလွင်ႈၶၢႆ လွင်ႈၼႃႈၵၢၼ်ႁဝ်း မိူဝ်ႈၼႆႉ တႆႈလီၼႃႇၶႃႈ။ သူးတွင်းတိူင်ႇၶႃႈ တေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၽိတ်ႉၸၶၢတ်ႈယၢမ်း။ ယၢမ်းတီႈၵေႃႉလႆႈပုၵ်ႉၸေႃႇၵူဝ်းၵွႆႇ ၵေႃႉတီႈလႆႈပေႉၼိူဝ်တေႃႇ ၵေႃႉတီႈဢမ်ႇလႆႈပုၵ်ႉၸေႃႇၵူဝ်းၵွႆႇ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ယုၵ်ႉၶိတ်ႇတူၵ်းသႂ်ႇၼင်ႇပၢတ်ႈသီႇဢေႃႈ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇၵႂႃႇၼႃႈ ၶၢႆႉတီႈယူႇတီႈၵိၼ်လႆႈ ၸိူဝ်းၸႃႉယူႇၼႂ်းလူၵ်ႈၶွင်လေႃးၵီႇယႃႉၼေႃႈ။ ၵူၺ်းၼႃႇ လေႃးၵုတ်ႉတရႃႉ ၸဝ်ႈသၢင်ႇၸဝ်ႈၸၢင်း ၼိူဝ်ၵၢၼ်ႇၼိူဝ်ၵျွင်း ဢမ်ႇလီၶၢႆႉ မိူဝ်ႈလဵဝ် တိုၵ်ႉယူႇၼႂ်းဝႃးယူႇဢေႃႈ။ ၵႂႃႇယူႇတီႈမႂ်ႇ တႂ်ႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈတႃႇသေႇ ပီႈၼွင်ႉႁဝ်းၶႃႈ ၸဝ်ႈတီႈၸဝ်ႈတၢင်းၼေႃႈ။ ပေႃးလွင်ႈၽုၵ်ႇသွမ်ႈၶႃႈလူး ဢူဝ်ႈ မိူဝ်ႈၼႆႉ ဢဝ်ၵိင်ႇဢဝ်ၵၢၼ် လႆႈလီၼႃႇၶႃႈ။ တႂ်ႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသလေႃးၵႃႉ ႁိူဝ်းၶမ်းယူႇၵၢင်ၼွင်ပႃး ပဵၼ်ဝၼ်းၸူမ်ပႃး ပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈပႃး ပဵၼ်ဝၼ်းဢႃႇၼႃႇယႂ်ႇ ၽႂ်လႂ်ဢုပ်ႉပိူင်ႇတူဝ်ၸဝ်ႈၵဝ်ႇ ပႆႇလႆႈဢုပ်ႉပိူင်ႇၼႃႈႁိူၼ်း ပႆႇၶိုၼ်ႈယႂ်ႇၵတ်းယဵၼ်တူဝ်တွၼ်း ဢုပ်ႉပိူင်ႇၼႃႈၵၢၼ်ၼႃႈဝၢၼ်ႈၼႃႈမိူင်း ဢမ်ႇပႆႇၶႅမ်ႉလႅပ်ႈတူဝ်တွၼ်းၼင်ႇၵၢင်ၸႂ် သူးတွင်းတိူင်ႇမိူဝ်ႈၼႆႉၶႃႈ။ တေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၶႃႈ ၼင်ႇႁိုဝ် လွင်ႈသိၼ် လွင်ႈသမႃႇထိ လွင်ႈပိင်ႇၺႃႇ တႃႇႁဝ်းတေဢုပ်ႉပိူင်ႇတူဝ်ၸဝ်ႈၵဝ်ႇ ၼႃႈႁိူၼ်းၼႃႈၵၢၼ်ၼႃႈဝၢၼ်ႈ တူဝ်တွၼ်းၵႂႃႇၼႃႈ ဢယေးယႂ်ႇၼႃႇၶႃႈ။ ပိင်ႇၺႃႇၺၢၼ်ႇတၢင်းပဵၼ်ၵူၼ်း ပီႈၼွင်ႉႁဝ်းၶႃႈ ဢမ်ႇၸႂ်ႈဝႃႈ ၸႂ်ႉတေႃးသဢုပ်ႉပိူင်ႇ မီးၽႂ်လႂ်ၶႂ်ႈယူႇၸမ် ပီႈၼွင်ႉႁဝ်းၶႃႈ။ မီးလုၵ်ႈမီးမေးပိူၼ်ႈ ပၢႆပႅတ်ႈသဵင်ႈဢႃႈ မီးတပႄးတပၢၼ်းပိူၼ်ႈၵေႃႈ ဢမ်ႇၶႂ်ႈယူႇၸမ်ဢႃႈ။ ၵွပ်ႈပိူဝ်ႈၵူၼ်းႁဝ်း မၼ်းမီးတိၼ်မီးမိုဝ်း မီးၵိရိယႃႇတၢင်းပဵၼ်ၵူၼ်း 32 ယိူင်ႈ 32 ပိူင်လူး။ ပိူၼ်ႈမီးမၢၵ်ႇဢွၵ်းဢေႃ ႁဝ်းၵေႃႈမီးမၢၵ်ႇဢွၵ်းဢေႃ၊ ပိူၼ်ႈမီးတိၼ်မီးမိုဝ်း ႁဝ်းၵေႃႈမီးတိၼ်မီးမိုဝ်းလူး။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၵၢၼ်ဢုပ်ႉပိူင်ႇ မွင်ၵေႃႉမေႃဢုပ်ႉပိူင်ႇ ဢဝ်တေႃးၽ ဢဝ်လေႃးၽ တေႃးသ မေႃးႁ မႃးဢုပ်ႉပိူင်ႇ ၽႂ်လႂ်ဢမ်ႇၶႂ်ႈယူႇၸမ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်တၢင်းၵၢၼ်ဢုပ်ႉပိူင်ႇႁဝ်းၼႆႉ တေလႆႈဢဝ်သိၼ် ဢဝ်သမႃႇထိ ဢဝ်ပိင်ႇၺႃႇ တႃႇႁဝ်းၶႃႈတေဢုပ်ႉပိူင်ႇ ဢွၼ်ႁူဝ်ထူဝ်းတၢင်းၵႂႃႇ ၶိုၼ်ႈယႂ်ႇႁိူင်းပိူင်းသႂ်ၵႂႃႇၼႃႈ သူးတွင်းတိူင်ႇမိူဝ်ႈၼႆႉၶႃႈၼေႃႈ။ ၸိူဝ်ႉၸၢတ်ႈပဵၼ်ၽူႈယႂ်ႇၵူၼ်းလူင်ၶႃႈ။ တီႈၸၼ်ႉၼုင်ႈၶူဝ်းလဵင်းမႂ်ႇၵေႃႈ လႆႈလီဢေႃႈ။ မိူဝ်ႈၼႆႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် မိူဝ်ႈၼႆႉၵေႃႈ လႆႈလီၶႃႈ။ ပၢႆဢမ်ႇပေႃးၸိူဝ်ႉၸႃႉ လႆႈတေႃႉငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်းၵေႃႈယဝ်ႉ၊ လႆႈသိုဝ်ႉလူတ်ႉလႃးၵႃးၶီႇၵေႃႈယဝ်ႉ၊ သိုဝ်ႉတီႈလိၼ်တီႈႁိူၼ်းတီႈယေးၵေႃႈယဝ်ႉ။ မိူဝ်ႈၼႆႉၵေႃႈ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းသိူဝ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်ႉၸႃႉယူႇၼႂ်းဝဵင်းၵဵင်းမႆႇ တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ တေလႆႈၶျုၵ်ႉမုၼ်း ပွၵ်ႈၵႃႇထႃႇ သၢင်ႈၸႂ်ပၼ် ၶိုင်ပွင်ပၼ် မီးႁႂ်ႈပူႇၸေႃႇ ပေႃးပဵၼ်တီႈၵျွင်းၼၼ်ႉ မီးတီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင်ห์ ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈ မႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉယွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 တၢင်းၼႂ်းသုတ်းၶႃႈ။ ၵႂႃႇယဝ်ႉ ႁဝ်းၶဝ်ႈဢမ်ႇလႆႈ ၵႂႃႇယဝ်ႉ ဢမ်ႇတၼ်းလႆႈႁူပ်ႉထူပ်းထိုၵ်ႇ တွႆႇသၢႆမၢႆၽူင်း ပွင်ႇလႅင်းတီႈၶႃႈ ပေႃႈၸေးလေးပၢၼ်ၵဝ်ႇၵေႃႈလႆႈ မွင်တီႈမွင်တၢင်းၵေႃႈ တေႁႂ်ႈၵပ်းသိုပ်ႇတၢင်းတပႄးၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်ႉၸႃႉယၢမ်ႈၵႂႃႇပူႇၸေႃႇတီႈဝဵင်းၵုမ်ၵၢမ် ၵွပ်ႈပိူဝ်ႈဝႃႈ ၼမ်ႉပိงတိုၵ်ႉၶိုၼ်ႈၼွင်းဝႆႉတင်းၼမ် မိူဝ်ႈလဵဝ်ၼႆႉၶႃႈ ၵူႈတီႈၵူႈတၢင်းဢေႃႈ။ ၵပ်းသိုပ်ႇတီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၵေႃႈလႆႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းလမ်းပုၼ်းဢေႃႈ။ ဝၼ်းထီႉ ဝၼ်းထႃး ဝၼ်းႁူင်း မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ။ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ တၢင်းၸွမ်တွင်း တၢင်းလွႆတဝ်ႇ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သၢႆ 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း မႄႈႁွင်ႈသွၼ် မႃးပူႇၸေႃႇၼႂ်းဝဵင်းမႄႈၸႅမ်ႇ ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင်ဢေႃႈ ပူႇၸေႃႇၵူဝ်းၵႆႇလႆႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႈမႃး ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ တီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်ႉၸႃႉပဵၼ်ၵူၼ်းလုၵ်ႈဝၼ်း ၵျႃႇသပတေး ဝၼ်းၽတ်း တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၵၼ် ပီႈၼွင်ႉႁဝ်းၶႃႈ။ ၵၢမ်ႇၸႃႇတႃႇ ဝႃႇသၼႃႇ ထိုၵ်ႇၵုသူဝ်ႇ ထိုင်ၸူၵ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႈ လႆႈပၢတ်ႇလႆႈၵေႃႈ လႆႈၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႆႇတႆႈ တႃႇႁဝ်းတေၵူမ်ႈၵွမ်ႈၼွမ်းဝႆႈ သူးတွင်းထိုင်ႁႃၸူၵ်ႈႁႃလၢပ်ႈႁဝ်းၶႃႈ။ ၽႂ်ၸပ်းတဵၼ်းတႆႈ တၼင်းလႃႇ ဝၼ်းၸၼ် တီႈ 30 ၼၼ်ႉၼႆလႄႈ ၵူၺ်းၼႃႇဝႃႈ တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၼၼ်ႉ ၵူၼ်းၵျႃႇသပတေး ဝၼ်းၽတ်း ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ၊ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်ၶႃႈ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း ၵျႃႇသပတေး ဝၼ်းၽတ်း၊ ၵူၼ်းၵျႃႇသပတေး ဝၼ်းၽတ်း လႄႈ တၼင်းၼူၺ်ႇ ၼႂ်းပီၵေႃးၸႃႇ 1386 ၶူႈ ပီၼၵႃးငူးယႂ်ႇၼႆႉ ၵၢမ်ႇၸႃႇတႃႇ ဝႃႇသၼႃႇလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တေႁဵတ်းသင်ၵေႃႈ ၼႅတ်ႈတႅပ်းတတ်းၸႂ်ၼႃႇ ပီႈၼွင်ႉႁဝ်းၶႃႈ။ တၢင်းၽူဝ်တၢင်းမေး တိုင်ပၢင်ၵၼ် တေလူင်းဢလၢင်းလွင်ႈလႂ် ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပီၼႆႉပဵၼ်ၽူႈမီးၵၢမ်ႇၸႃႇတႃႇ ဝႃႇသၼႃႇတီႈလီၶႃႈ။ ၵူၼ်းၵျႃႇသပတေး လႄႈ တၼင်းၼူၺ်ႇ တိတ်ႉလႄႈၽတ်း ၽတ်းလႄႈတိတ်ႉ ပဵၼ်ၼင်ႇၼႆၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸႆးပရႃႇၵၢၼ်ႇ မိူင်းၽၢင်ၶႃႈ ပူႇၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼၼ်ႉၶႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇလႆႈတီႈၼၼ်ႈၶႃႈ။ ပေႃးပီႈၼွင်ႉတၢင်းမိူင်းပၢဝ်ႉ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ၵူၺ်းၼႃႇဝႃႈ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း ၵျႃႇသပတေး ဝၼ်းၽတ်းၼႆၵေႃႈ တႃႇႁဝ်းၶႃႈတေသိုဝ်ႉလူတ်ႉလႃးၵႃးၶီႇ တႃႇသီႁိူၼ်းသီယေး တေသိုဝ်ႉထူင်ပႅၵ်ႉတိူၵ်ႈပႅၵ်ႉ တႃႇတီႈတေႁွမ်ငိုၼ်းၶမ်း ပီႈၸေးႁဝ်းၶႃႈ တေႁွမ်လႆႈၵိုမ်းၼမ်လိူင်ႇၵႂႃႇၼႃႈ။ ၶိူဝ်းတႆးႁဝ်းၶႃႈ ၵူၼ်းၵျႃႇသပတေး ဝၼ်းၽတ်း ပိူၼ်ႈလႄႇၵၼ်ငိူင်ႉဝႄႈသီလမ် သီၵမ်ႇထဝ်ႈ သီသွမ်ႇထဝ်ႈ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်သုင်သွင်ၸႂ်ႉ။ ၵူၺ်းၼႃႇဝႃႈ ၵူၼ်းၵျႃႇသပတေး ဝၼ်းၽတ်း ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈၼၼ်ႉ လႄႇၵၼ်သုင်သွင်ၸႂ်ႉ သီသွမ်ႇၼုမ်ႇၶႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်ႇ တေႁွမ်ပွင်ၼမ်လိူင်ႇလႆႈ လႄႇၵၼ်သုင်သွင်ၸႂ်ႉ သီလႅင် သီပိူၵ်ႇမၢၵ်ႇၸွၵ်း သီၶမ်း ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ်ဢေႃႈ။ လႄႇၵၼ်သုင်သွင်ၸႂ်ႉ သီၶၢဝ် သီၶဵဝ် သီမူၼ်ႈထဝ်ႈမူၼ်ႈၼုမ်ႇ ၼႂ်းၼၢမ်ႇၵၢမ်ႇၸတႃႇဝႃႇသၼႃႇၵူၼ်း ၵိူတ်ႇၵျႃႇသပတေး ဝၼ်းၽတ်း ပဵၼ်ၼင်ႇၼႆၶႃႈ။ ပဵၼ်ပုၼ်ႈၽွၼ်းလီၼႃႇ ပေႃးႁဝ်းမီးတၢင်းသတ်ႉထႃႇ ယုမ်ႇယမ်ၼပ်ႉယမ် ၸိူဝ်ႉၸႃႉပီႈၼွင်ႉႁဝ်းၶႃႈ ၼပ်ႉယမ်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိူၼ်ႈပွင်ႇၸႂ်လီၶႃႈ။ မိူၼ်ၼင်ႇမိူဝ်ႈပူၼ်ႉမႃး မိူဝ်ႈပႆႇလႆႈႁူပ်ႉထူပ်းၺႃး သိုဝ်ႉၵႃးမႃး တမ်ႈပႆႇတၼ်းလႆႈဝူင်ႈ ၵမ်းဢဝ်ၵႂႃႇၽႃႇပိူၼ်ႈဝႃႈ ၵမ်းၺႃးတီႉၺႃးၺွပ်းဝႃႈ ၵမ်းပိူၼ်ႈမႃးၽႃႇသႂ်ႇဝႃႈ ၼၼ်ႉၼႃႇ ပေႃႈလဵင်ႉတၢင်းႁၢင်ႈလူင် ပွင်ႇၸႂ်လီ ပီႈၼွင်ႉႁဝ်းၶႃႈ။ မိူဝ်ႈလဵဝ် လႆႈလမ်းတီႈသွင် ပေႃးၸႂ်လႄႈ ဢမ်ႇႁူပ်ႉထူပ်းၽေးႁင် ၵႃးႁွင်ႇၶၢႆမၢၼ်ႈထႅင်ႈ ႁေႃႈၵႂႃႇတၢင်းလႂ်ၵေႃႈ ပဵၼ်ဢၼ်မီးၵူၼ်းၸူမ်းၸူမ်းသိူဝ်းသိူဝ်း သိုဝ်ႉၶူဝ်းၵုၼ်ႇႁဝ်းၼၼ်ႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းပဵင်းလူင်လၵ်းတႅင်ႇၶႃႈ သႅင်ၸိၼ်းၸႅင်ႇၸေးသုတ်း မႃးပိုတ်ႇၽူႈယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႇၵွင်မႆႉႁႆႈ လင်ၶႃးႁိူၼ်းပိူၼ်ႈပဵၼ်သီၸွမ်ပိဝ်ထႆး ၼွင်ႉႁွမ်မႄႈထဝ်ႈၵီႇ မိူဝ်းပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ၼွင်ႉႁွမ်လႄႈမႄႈထဝ်ႈၵီႇ တေယိပ်းယိုၼ်ႈႁႂ်ႈပၼ်ပုၵ်ႈၸေႃႇတီႈႁိူၼ်းၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ တၢင်းမုင်ႈပွၵ်ႉသၼ်ယွမ်သၢမ်ပူႇၵေႃႈ တီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်သၢမ်ပူႇၶႃႈ။ ပေႃးယူႇၼႂ်းဝဵင်းဝဵင်းႁႅင် ၵႂႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ။ ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းဝဵင်းႁႅင်ၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႆႇလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ဢေႃႈ ၵႂႃႇတီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း PT ၼိူဝ်ႁူင်းလိၵ်ႈလိၼ်သႃလႃး တီႈပိူၼ်ႈမီးလူတ်ႉမီးၵႃးၼၼ်ႉၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈဢေႃႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တေဢဝ်ၼႆႉၵႂႃႇ ၼႂ်းၽွင်းယၢမ်းလိူၼ်ၵဝ်ႈလွင်ႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇလႆႈ မိူဝ်ႈၼႆႉၵေႃႈ လၢႆလမ်းၵၼ်ၼေႃႈ။ မီးဝၼ်းၸၼေႇ ဝၼ်းသဝ် တီႈ 28 လိူၼ် 10 လွင်ႈ 11 ၶမ်ႈ သိုဝ်ႉလႆႈလီၶႃႈ။ တၼင်းလႃႇ ဝၼ်းၸၼ် တီႈ 30 လိူၼ် 10 လွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ၵိုတ်းထႅင်ႈ 2 ဝၼ်းၼေႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇၵၼ်ၶႃႈ။ ၵွပ်ႈပိူဝ်ႈဝႃႈ လိူၼ် 10 တေၵႂႃႇလပ်းပုၵ်ႉတႁူး ဝၼ်းပုတ်ႉတီႈ 2 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃး တေႁူပ်ႉထူပ်းၺႃး လိူၼ် 10 လပ်း လိူၼ် 10 လပ်း ပီႈၼွင်ႉတႆးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈၽုၵ်ႈလူး ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင် ၵမ်းတေမႃးသိုပ်ႇ ၽတ်းႁေႃးသပ်းလႅင်းၼႄပၼ်ထႅင်ႈ ပီႈၼွင်ႉႁဝ်းၶႃႈ။ ဢၼ်မိူဝ်ႈၵႆႈၵေႃႈ တီႈငဝ်းၶဝ်ႈၼႃႈလီ ၵွင်းမွင်းယၢမ်းမႃး ၵေႃႈ လေႃႇမုၼ်တူၼ်ၸႂ်ပၼ် ၸုပ်ႇသႅၼ်း ၸိူဝ်းၸႃႉပဵၼ် ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း သြႃႇသမႃး တီႈဢႃႇယု 50 60 ၶိုၼ်ႈပႃႈၼိူဝ်ယဝ်ႉၼႆလႄႈ လႆႈထွမ်ႇယိၼ်းၵႂၢမ်း ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈယဝ်ႉ။ မိူဝ်ႈလဵဝ်ၼႆႉၵေႃႈ တေယွၼ်းလေႃႇမုၼ်တူၼ်ၸႂ်ပၼ် ဢႃႇယုတီႈတႅမ်ႇသေ 50 ၼေႃႈ 30 ၶိုၼ်ႈပႃႈၼိူဝ် ဢမ်ႇပူၼ်ႉ 50 ၸႃႉၸိူဝ်းၼႆႉ တီႈလႆႈတုၵ်းယွၼ်းၵႂၢမ်းၵၼ်မႃး ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၼႆႉ ထွမ်ႇၵၼ်လႆႈၵူႈၸပ်း ၵူႈၸုပ်ႈၵူႈသႅၼ်းၶႃႈ ၵူႈၵေႃႉ ၵူၼ်းပၢၼ်လႂ်ၵေႃႈယဝ်ႉ ထွမ်ႇလႆႈတင်းသဵင်ႈ။ ပေႃးၸိူင်ႉၼင်ႇၼၼ် မိူဝ်ႈၵႆႈႁဝ်းၶႃႈၵေႃႈ ယုၵ်ႉယွင်ႈ ၽူႈမီးၵုင်ႇမီးမုၼ် ၵူၼ်းယႂ်ႇၵူၼ်းလူင်ယဝ်ႉၼေႃႈ။ ႁဝ်းပဵၼ်ၽူႈယႂ်ႇၵူၼ်းလူင်ၵေႃႈ ထွမ်ႇၸွမ်းလုၵ်ႈဢွၼ်ႇပႃး ပီႈၼွင်ႉႁဝ်းၶႃႈ ၸိူဝ်းၸႃႉပဵၼ်လုၵ်ႈဢွၼ်ႇ ၸိူဝ်းၸႃႉပဵၼ်မၢဝ်ႇပဵၼ်သၢဝ်ၵေႃႈ တေၶတ်းၸႂ် ဢဝ်မႃးလေႃႇမုၼ်တူၼ်ၸႂ်ပၼ်ႁႅင်းၸႂ် တေႃႇၼုမ်ႇမၢဝ်ႇသၢဝ် ပီႈၼွင်ႉတႆးႁဝ်းပႃး။ ပေႃးၸိူင်ႉၼင်ႇၼၼ်ၵေႃႈ ယွၼ်းပိုတ်ႇၽုၺ်ႇပၼ် ၸိူဝ်းၸႃႉတုၵ်းယွၼ်း ၼမ်ႉၽိတ်ႉၽူႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸၢႆးသၢႆလႅင်းၶႃႈ သျႄးပၼ်ၼမ်ၼမ် ၵမ်းႁဝ်းၶႃႈၵေႃႈ ႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မႂ်ႇသုင်ၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ယွၼ်းသူးႁႂ်ႈမၼ်းတူဝ်ႈတၢင်းႁွၼ်မႃး ႁႂ်ႈပႃးတီႈၼႂ်းၽိူၼ်တႃႇသေႇ ပုၼ်ႈတႃႇတေဢိမ်ႇတေလိူင်တႄႉ ၸၢႆးႁွၼ်လႃႈ ပေႁႂ်ႈမၼ်းၵၢတ်ႇ ႁႂ်ႈလႆႈၺႃးၵူႈတႃႇတႃႇ ၵွပ်ႈပိူဝ်ႈမၼ်းဝၢၼ်ၼႃႇၼႃႇ။ ၼမ်ႉၽိတ်ႉၽူႈ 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 ၼမ်ႉၽိတ်ႉၽူႈ။ ၶူၼ်ႉၽွၵ်ႈသႂ်ႇ ပဵၼ်တၢင်းတႆး ၽၵ်းတႆးဢွၼ်ႇဝၢၼ်ဝၢၼ် ၼမ်ႉၽိတ်ႉပူ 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 ၼမ်ႉၽိတ်ႉပူ။ မႃးလႄႈ ၸိုၼ်ႈတူၺ်းၼမ်ႉၽိတ်ႉပူ မႃးလႄႈ ၸိုၼ်ႈတူၺ်းၼမ်ႉၽိတ်ႉတႃလႅင် သႂ်ႇထူဝ်ႇၼဝ်ႈႁႂ်ႈမၼ်းပူၼ်ႉပူၼ်ႉ သႂ်ႇမၢၵ်ႇၽိတ်ႉႁႂ်ႈမၼ်းၽဵတ်းၽဵတ်း ၶွင်ထုၵ်ႇလိၼ်ၶူၼ်ႉၽုၵ်ႇသႂ်ႇ ပဵၼ်တၢင်းတႆး ၽၵ်းတႆးဢွၼ်ႇဝၢၼ်ဝၢၼ် ၵပ်းၽၵ်းၼိူဝ်ၵၼ်ထူဝ်ႇပူ ၽၵ်းလၢင်းၶူၼ် ၽၵ်းၵၢၼ်ၸေႃႇ ၽၵ်းၼွၵ်ႈမႂ်းၵေႃႈ ၽၵ်းၶႅဝ်တွင် ၶွင်လုၵ်ႈၽူၼ်ၽဵၼ် ၽၵ်းၶီႈၼႃး ႁၢင်ႈလီလီတူၺ်း ၽၵ်းမၼ်းၼႃး ၽၵ်းပိင်ႈတဝ်ႈၸိုၼ်း ၽၵ်းတွင်ႈတၢတ်ႇ ၽၵ်းၵတ်ႉ ၽၵ်းႁၢပ်ႇ ၽၵ်းၸွၼ်ၽိူင် ၽၵ်းၶႅင် မူၺ်ႉၼုင်ႈ မူၺ်ႉၼုင်ႈ ၼႂ်းၶူၵ်ႉလီၼွၼ်း ၼႂ်းၶူၵ်ႉလမ်ဢွၼ်ႇ သိုဝ်ႉမႃးမိူဝ်ႈလိူၼ်သီႇ မိူင်းၵိုင် ၼမ်ႉၽိတ်ႉပူ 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 ၼမ်ႉၽိတ်ႉပူ။ ၵပ်းၶႅင်ထူဝ်ႇယၢဝ်း ၽၵ်းၵၢတ်ႇတူင်ႇ သုမ်ႇၵူၺ်ႇၵႅၼ်ႇယုင်ႇ ၽၵ်းၼၢင်းပဝ်ႇ ၽၵ်းၵဝ်ႇမဝ်ႇ တၢင်းမႂ်ႇမၢၵ်ႇဢိုၼ်ႇ ၽၵ်းၵၢတ်ႇဢွၵ်ႇ ၽၵ်းၶီႈမိူင်းၵွၵ်ႇ တမ်ႇတိူဝ်ႇၼူၺ်ႇ မွၵ်ႇဢဝ်တႅင်မွၵ်ႇ ၽၵ်းဢူင်းယုင်ႇ ၵိၼ်ယုမ်ႇၵိၼ်ယုမ်ႇ တူၺ်းၼႃႈၵၼ် မၢင်ၵမ်းၵေႃႈလိုမ်းပႅတ်ႈ ပီႈၼွင်ႉမႄႈလုၵ်ႈဢွၼ်ႇတၢင်းလႄႈ။ ၼမ်ႉၽိတ်ႉပူ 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 ၼမ်ႉၽိတ်ႉပူ။ မႃးလႄႈ ၸိုၼ်ႈတူၺ်းၼမ်ႉၽိတ်ႉပူ မႃးလႄႈ ၸိုၼ်ႈတူၺ်းၼမ်ႉၽိတ်ႉတႃလႅင် သႂ်ႇထူဝ်ႇၼဝ်ႈႁႂ်ႈမၼ်းပူၼ်ႉပူၼ်ႉ သႂ်ႇမၢၵ်ႇၽိတ်ႉႁႂ်ႈမၼ်းၽဵတ်းၽဵတ်း ၶွင်ထုၵ်ႇလိၼ်ၶူၼ်ႉၽွၵ်ႈသႂ်ႇ ပဵၼ်တၢင်းၵိၼ်တႆး ၽၵ်းတႆးဢွၼ်ႇဝၢၼ်ဝၢၼ် ၵပ်းၵိၼ်ၽၵ်းႁၢင်ႈ တင်ႈပွၵ်ႇသဵဝ်ႈ ၼင်ႇမႆႈပီ တင်ႈၵႅင်ႇၸိုၵ်း ၽၵ်းမီႇႁၢင်ႈတႆႈ တင်ႈၽၵ်းယၢၼ် ၽၵ်းၵၢတ်ႇၽိူၵ်ႇဝႃႇ တင်ႈၽႄၽၢၼ် မွၵ်ႇၸမ်ႇပေႇဝႃႇ ၼမ်ႉယႃႈႁႆႈ ၽၵ်းဝႃႈၽၵ်းႁီႈ ၽၵ်းၵၢၼ်ၵၢပ်ႇ မၢၵ်ႇၼိူဝ်မၢၵ်ႇၼွတ်ႈ ၽၵ်းၶီႈႁိူၼ်း ၽၵ်းတူၵ်း ဝူၺ်ႇလူင်း ဝူၺ်ႇလူင်း ၼႂ်းၶူၵ်ႉလီၼွၼ်း ၼႂ်းၶူၵ်ႉလမ်ဢွၼ်ႇ လိူင်ႈမူတ်းသဵင်ႈ ပေႃႈလႄႈလႅင်းၶိုၼ်ႈ ၼမ်ႉၽိတ်ႉပူ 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 ၼမ်ႉၽိတ်ႉပူ။ ၵပ်းၽၵ်းတမ်ႇလၢႆး ၽၵ်းၵၢတ်ႇယေႃႈ ၽၵ်းဢၢၼ်ႇဢွၼ်ႇ တင်းမႂ်ႇၵုၺ် ပီၵူၺ်းလႄႈ ၽၵ်းၶူဝ်းၽၢတ်ႇ ယွတ်ႈမၢၵ်ႇတႃ ၽၵ်းၸႃႉ ႁိုဝ်ဝႃႈ ၽၵ်းၶီႈမူ မႂ်ႇမႆႈလဵင်ႉမႃး ၽႃႇမိုဝ်းၽီ ၵိၼ်ယုမ်ႇၵိၼ်ယုမ်ႇ တူၺ်းၼႃႈၵၼ် မၢင်ၵမ်းလဵင်ႉပေႃး ဢဝ်တွင်ႉၵႂ်ႈ ဢိုၵ်းၼိုၵ်းယူႇၼႂ်းပုၵ်ႈ ၼမ်ႉၽိတ်ႉပူ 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 ၼမ်ႉၽိတ်ႉပူ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ်ၶႃႈ။ တၢင်းပဵင်းလူင် တိုၵ်ႉလႆႈၵိၼ်ၶမ်ႈၼႆႉ ၼမ်ႉၽိတ်ႉပူ ပေႃႈၸေးလေး ပီႈၼွင်ႉတၢင်းမႄႈသၢႆပႃႇ တိုၵ်ႉတေဝႅင်းၵၼ်ၵိၼ်ယူႇၼႆႉ ပေႃႈၸေးလေး ၸူမ်းၸွမ်းၶႃႈ။ ၼမ်ႉၽိတ်ႉပူတႆးႁဝ်းၶႃႈ တူၵ်းဝၢၼ်ႈလႂ်မိူင်းလႂ် ၸွမ်းၽႃႇသႃႇလႂ်သေတႃႉၼႆၵေႃႈ လႆႈၵိၼ်တႃႇလႂ်ၵေႃႈ ပဵၼ်ဢၼ်မူၼ်ႈသိူဝ်းၸႂ်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပူႇၸေႃႇၵူဝ်းၵွႆႇ တီႈၼင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉလႆႈ။ တီႈလဵဝ်ၵူၺ်းၶႃႈ ပႅၵ်ႉသမ်ႉဝႃႈ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ ဢမ်ႇၸႂ်ႈၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇ တီႈလဵဝ်ၵေႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တီႈယူႇတၢင်းၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇ ပီႈၼွင်ႉတၢင်းမႄႈၸၼ်ႉ ၵႂႃႇတီႈႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ်ႉ ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁူၺ်ႈၶႆႉ သၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၢၼ်ႇၽႃႈၵၢင်ႇ ယူႇတီႈၼႃႈၵၢတ်ႇသၼ်ၵွင် ၼႃႈၽၢႆႇတၢင်းဢွၵ်ႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းပၵ်ႉၵေႃႇလမ် ပၵ်ႉၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝၢၼ်ႈလၢႆႈ တႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈတီႈၼၼ်ႈ။ တႃႈဝုၼ်ႇပုၼ်ႈၽွၼ်း ၼွၵ်ႈဝဵင်းၵဵင်းႁၢႆးၶႃႈဢေႃႈ။ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသုင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေလူင်းၼႃႈၵၢၼ်မႂ်ႇ ၶၢႆႉတီႈယူႇတီႈၵိၼ် လဵင်ႉၸဝ်ႈတီႈၸဝ်ႈတၢင်း ၵိုတ်းဝၼ်းၸၼေႇ ဝၼ်းသဝ် တီႈ 28 တၼင်းလႃႇ ဝၼ်းၸၼ် တီႈ 30 ၵိုတ်း 2 ဝၼ်းၼႆႉၵူၺ်းၶႃႈယဝ်ႉ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်း လိူၼ် 10 လွင်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁဝ်းၶႃႈယဵပ်ႇယၢင်ႈၶဝ်ႈၵႂႃႇၼႂ်းလိူၼ် 11 မႂ်ႇ တေႁူပ်ႉထူပ်းထုၵ်ႇၺႃး ၵျႃႇသပတေး ဝၼ်းၽတ်းတီႈ 3 တေပဵၼ်လိူၼ် 11 မႂ်ႇ ၶိုၼ်ႈ 1 ၶမ်ႈ။ ပေႃးပဵၼ်လိူၼ် 11 ၵေႃႈပွင်ႇဝႃႈ တၵ်းတေလႆႈပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇလႄႈတၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈၼေႃႈ။ လိူၼ် 11 ၵေႃႈတေလႆႈငိူင်ႉဝႄႈ သွင်လုၵ်ႈဝၼ်းၼႆႉၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸမ်တေဢွၵ်ႇဝႃႇယဝ်ႉၶႃႈ။ ဢမ်ႇထိုင်လိူၼ်ယဝ်ႉၶႃႈ ၵိုတ်းထႅင်ႈဢမ်ႇထိုင်လိူၼ်ယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းပၢႆးၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်းလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ မႃးၼႂ်းဝဵင်းပၢင်မၢၵ်ႇၽႃၶႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ဝၢၼ်ႈရၵ်ႉထႆး မွၵ်ႇၸမ်ပေ ထမ်ႈပႃ ပီႈၼွင်ႉႁူၺ်ႈၽႃ မႃးတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈမွၵ်ႇၸမ်ပေ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း တီႈႁိူၼ်းမႄႈထဝ်ႈယူင်ႇၵေႃႈလႆႈ။ တွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈႁူၺ်ႈၽႃၵေႃႈလႆႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပေႃးယူႇတၢင်းဝဵင်းၶုၼ်ယူမ်းမေႃႇ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တႆႈဢဝ်ၸူၵ်ႈဢဝ်လၢပ်ႈ တၼင်းလႃႇ ဝၼ်းၸၼ်တီႈ 30 တႆႈ 8 ဝၼ်း ပုၵ်ႉတႃႇႁူး ဝၼ်းပုတ်ႉတီႈ 2 ၼႂ်းလိူၼ်ႁူၺ်တီႈ 10 ၼႂ်းလိူၼ် 10 လပ်း တႆႈဢဝ်ၶိုၼ်း ၵျႃႇသပတေး ဝၼ်းၽတ်းတီႈ 3 ၼႂ်းလိူၼ်ႁူၺ်တီႈ 10 လိူၼ် 11 မႂ်ႇ ၶိုၼ်ႈ 1 ၶမ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵမ်းၼႆႉၵေႃႈ တုၵ်းယွၼ်းမႃးထႅင်ႈပုၵ်ႈၼိုင်ႈၶႃႈ။ ၸၢႆးထီးၶမ်း ၸႃႇတိတၢင်းမိူင်းၼၢႆး ပိူၼ်ႈတေၵွၼ်ႇဢဝ်ၼမ်ႉၽိတ်ႉမႃး ဢၼ်ၼႆႉ မႃးသူင်ႇပၼ်ထႅင်ႈ 1 ဝၢၼ်ႈ ပီႈၼွင်ႉႁဝ်းၶႃႈ။ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ ၸၢႆးတႆးႁဝ်းပဵၼ်သင် ၸိူဝ်ႉၶိူဝ်းၸိုင်မီးဝႆႉ ၵွပ်ႈသင်ဢမ်ႇၼုင်ႈၶူဝ်းတႆး။ ယိင်းတႆးႁဝ်းပဵၼ်သင် ၸိူဝ်ႉၶိူဝ်းၸိုင်မီးဝႆႉ ၵွပ်ႈသင်ဢမ်ႇလၢတ်ႈၵႂၢမ်းတႆး။ သင်ဝႃႈဢဝ်ၸႂ်ႁဝ်း ပဵၼ်ႁိုဝ်တေပဵၼ်မိူဝ်း ၵွင်ႈလင်ဝၢႆႇၸိူဝ်ႉၶိူဝ်း။ ပေႃႈမႄႈၵေႃႈပဵၼ်တႆး ႁၼ်ထိုင်လႄႈယိင်းၸၢႆး ႁဝ်းၶိုၼ်းထူဝ်းၼဝ်ႈတႆးယႂ်ႇ။ ဢွၼ်ၵၼ်ၼုင်ႈၶူဝ်းတႆး ႁူမ်ႈၵၼ်ဢုပ်ႇလၢတ်ႈၵႂၢမ်းတႆး။ ပေႃႈမႄႈၵေႃႈပဵၼ်တႆး လီဢွၼ်ႁူဝ်ၸွႆႈဝႆႉ ႁၵ်ႉလႄႈယဵၼ်ငႄႈတႆးယဝ်ႉ။ ၸၢႆးတႆးႁဝ်းပဵၼ်သင် ၸိူဝ်ႉၶိူဝ်းၸိုင်ႇမီးဝႆႉ ၵွပ်ႈသင်ဢမ်ႇၼုင်ႈၶူဝ်းတႆး။ ယိင်းတႆးႁဝ်းပဵၼ်သင် ၸိူဝ်ႉၶိူဝ်းၸိုင်ႇမီးဝႆႉ ၵွပ်ႈသင်ဢမ်ႇလၢတ်ႈၵႂၢမ်းတႆး။ သင်ဝႃႈဢဝ်ၸႂ်ႁဝ်း ပဵၼ်ႁိုဝ်တေပဵၼ်မိူဝ်း ၵွင်လင်ဝၢႆႇၸိူဝ်ႉၶိူဝ်း။ ပေႃႈမႄႈၵေႃႈပဵၼ်တႆး ႁၼ်ထိုင်လႄႈယိင်းၸၢႆး ႁဝ်းၵိၼ်ထူဝ်ႇၼဝ်ႈတႆးယဝ်ႉ။ ၸၢႆးယိင်းႁဝ်းပဵၼ်သင် လိၵ်ႈတႆးၸိုင်ႇမီးဝႆႉ ၵွပ်ႈသင်ဢမ်ႇသွၼ်လၢႆးၼႆ။ ၶိူဝ်းႁဝ်းၼႆႉပဵၼ်သင် ၸိုင်ႈႁဝ်းဢမ်ႇၸွမ်းႁၵ်ႉ ၽႂ်ၽႂ်လႃႇတေမႃးႁႃ။ ဢွၼ်ၵၼ်သွၼ်လိၵ်ႈတႆး ဢွၼ်ၵၼ်ၼုင်ႈၶူဝ်းတႆး ႁူမ်ႈၵၼ်ဢုပ်ႇလၢတ်ႈၵႂၢမ်းတႆး။ ပေႃႈမႄႈၵေႃႈပဵၼ်တႆး လီဢွၼ်ႁူဝ်ၸွႆႈဝႆႉ ႁၵ်ႉလႄႈယဵၼ်ငႄႈတႆးယဝ်ႉ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵိၼ်ထူဝ်ႇၼဝ်ႈတႆးၶႃႈၼေႃႈ။ ၸၢႆးထီၶမ်း ၸႃႇတိတၢင်မိူင်းၼၢႆး လေႃႇမူၼ်ႈတူၼ်ႈၸႂ်ပၼ်ၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းဝဵင်းလမ်းပၢင်း ပေႃးယူႇၼႂ်းဝဵင်းလမ်းပၢင်း ပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျတ်းဢေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ တၢင်းမိူင်းထႆးပွတ်းၵၢင်ၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 27 ၼႂ်းလိူၼ်ႁူဝ်တီႈ 9 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး လိူၼ် 10 လွင်ႈ 10 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇဢေႃႈ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉၵၼ် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပူႇၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်းၶႃႈၼေႃႈ။ ပေႃးၵႂၢမ်းလႆႈၼႆၵေႃႈ တွႆႇသၢႆမၢႆၽူင်း ပွင်လႅင်းတီႈမၢႆၽူင်း ၶႃႈႁဝ်းပေႃႈၸေးလေးပၢၼ်ၵဝ်ႇလႆႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပေႃးပဵၼ်လိူၼ် 10 ၵေႃႈ ပွင်ႇဝႃႈ ပဵၼ်လိူၼ်မႃႉၶၢမ်ႇၵူၼ်းလုၵ်ႈ ဝၼ်းသွၵ်ႉၵျႃႇလႄႈ ပုတ်ႉတႁူး သုၵ်းလႄႈပုတ်ႉ ပုတ်ႉလႄႈသုၵ်း။ မိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းပႅတ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ လီငိူင်ႉဝႄႈ ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ တၢင်းၼမ်ႉတၢင်းႁိူဝ်း ယဝ်ႉၵေႃႈ ပၢႆပေႃး တၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၼမ်ႉဢေႃႈ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႈပႆတၢင်း တၢင်းၼမ်ႉ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉဢေႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇ ဢမ်ႇမႅတ်ႈ ဢမ်ႇမၢၼ်ႇ ဢမ်ႇလီတေၸႃႉ လူင်းၼႃႈၵၢၼ်မႂ်ႇပႃး မိူၼ်ၼင်ႇပီႈၼွင်ႉတၢင်းမိူင်းတႆးၼေႃႈ။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ။ မႃးပုၵ်ႈၸွတ်ႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ ပီႈၼွင်ႉႁဝ်းၶႃႈ တၢင်းၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၸူမ်းၸွမ်းယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းယၢၼ် လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼၼ်ႉ ၼမ်ႉလၼ်ႈ ပုၵ်ႈၸွတ်ႇၼႂ်းဝဵင်းတၢင်းယၢၼ် တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ် ဢၼ်ၼႆႉမိူင်းတႆးၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေၵႂႃႇပုၵ်ႈၸွတ်ႇမႃးမိူဝ်ႈၽုၵ်ႈ ပုၵ်ႈၸွတ်ႇမႃးဝႆႉလႆႈ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ဢမ်ႇဝႃႈမိူင်းတႆးလႄႈမိူင်းထႆး ဝၼ်းမိူဝ်ႈၽုၵ်ႈၼေႃႈ။ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ဝၼ်းမိူဝ်ႈၽုၵ်ႈ ယႃႇပေၼုင်ႈၶူဝ်းလဵင်းသီမူၼ်ႇထဝ်ႈမူၼ်ႇၼုမ်ႇလႄႈ သီၵမ်ႇထဝ်ႈ ၼုင်ႈၶူဝ်းလဵင်းသီလႅင် သီၶမ်း သီၶွင်ႇ သွမ်ႇထဝ်ႈသွမ်ႇၼုမ်ႇ သီၶဵဝ် သီလိူင် လႆႈလီၼႃႇၶႃႈ။ ႁဵတ်းႁၢင်ႈႁဵတ်းၽၢင် တႃးမုၼ်တႃးၽွင် တႃးသၼပ်ႉ ၶႃးဝီၶူၼ်ႁူဝ် ယၵ်ႉတူၺ်းမၢၼ်ႇၸမ် ၸွင်ႇၵွႆႈၸႂ်ႉၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ။ ဢူဝ်း မိူဝ်ႈၽုၵ်ႈပဵၼ်ပုၼ်ႈၽွၼ်းလီၶႃႈ။ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေၵႂႃႇၽုၺ်ႇသႅင် ၵႂႃႇၶၢႆၶူဝ်းၵုၼ်ႇ ၸႃႉၸိူဝ်းၼႆႉ ဝၼ်းမိူဝ်ႈၽုၵ်ႈ ႁဵတ်းၼင်ႇၼႆၶႃႈ။ ပီႈၼွင်ႉႁဝ်းၶႃႈ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယဵဝ်ႈလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင် ၶေႃႈယွၼ်းသူးတွင်းတိူင်း မိူဝ်ႈလႆႈႁဵတ်းႁၢင်ႈသၢင်ႈပွင်ၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း လႆႈၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆႇတႆႈ ၵူမ်ႈၵွမ်ႈၼွမ်းဝႆႈ ၽႆးၸပ်းတဵၼ်းတႆႈယဝ်ႉ ၶေႃႈသူးတွင်းတိူင်းၼၼ်ႉၵေႃႈ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်းသေလႄႈ ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ႁႂ်ႈလႆႈႁူပ်ႉထူပ်းထိုၵ်ႈတၢင်း ႁိူဝ်ႈႁိူင်းပိူင်းသႂ် ၶမ်းၼႂ် ႁႂ်ႈလႆႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ပၢၼ်ပဵၼ်ၵူၼ်း ပႃႇရမီႇႁဵတ်းႁၢင်ႈသၢင်ႈပွင် လႆႈႁပ်ႉၶၢမ်ႇၸႂ်ၸၢမ်ႇ ၵူႈၸၢတ်ႈၵူႈပၢၼ် မီးလုၵ်ႈလၢၼ် ၶိုၼ်ႈယႂ်ႇဝႃႈငၢႆႈ ထွမ်ႇၵႂၢမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။